မႂ်ႇသုင်တၢင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ဝၼ်း 12 မူင်းၼႆႉၶႃႈ။ ႁူပ်ႉထူပ်းတင်းၶႃႈ ပၢၼ်ၼၼ်ႉၶႃႈ။ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုတ်းတၼ်း ဢၼ်မီးမႃးၼႂ်းဝၼ်းမိူဝ်ႈၼႆႉၼႆႉၶႃႈ။ ဢေႃႈ ၼေႃႈ သုတ်းၵေႃႈ မႃးထွမ်ႇတူၺ်းၶၢဝ်ႇ Bangkok Post တႅမ်ႈဝႆႉ ၼႂ်းဝၼ်းမိူဝ်ႈဝႃးၼႆႉၼႆႉၶႃႈ။ မီးၵူၼ်းလူႉတၢႆထိုင်ၵႂႃႇ 191 ၵေႃႉယဝ်ႉၼႆႉၶႃႈၼႃႇ။ ၽွင်းပွႆးသွၼ်းၼမ်ႉ ၼႂ်းမိူင်းထႆး ၼႂ်းၶၢဝ်းတၢင်း တႄႇဢဝ်ဝၼ်းထီႉ 10 တေႃႇထိုင်ဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႆႉ ဝႃႈၼႆၶႃႈၼေႃႈ။ ၼႂ်းၵႃႈၵူၼ်းဢၼ်လူႉတၢႆၵႂႃႇ 191 ၵေႃႉၼႆႉ ဢၼ်လူႉတၢႆလႄႈ ပဵၼ်ၽေးၵိုင်ႉၵၢင်ႉ ၼႂ်းၵုင်းထဵပ်ႈ ၼမ်သေပိူၼ်ႈ ဝႃႈၼႆၶႃႈ။ ဢၼ်လူႉတၢႆၼမ်သေပိူၼ်ႈၵေႃႈ ပဵၼ်ၼႂ်းၵုင်းထဵပ်ႈသေ ၵူၼ်းလႆႈႁပ်ႉတၢင်းမၢတ်ႇၸဵပ်းၵေႃႈ မီးၵႂႃႇ 911 ၵေႃႉ ဝႃႈၼႆၶႃႈၼႃႇ။ ၼႆႉၵေႃႈ သိုဝ်ႇၶၢဝ်ႇ Bangkok Post ၶဝ်တႅမ်ႈဝႆႉၼင်ႇၼႆၶႃႈ။ ပေႃးတေမႃးတူၺ်းၽွၵ်ႈ တေလႆႈဝႃႈ ၽၢၵ်ႈၼိူဝ်ၶႃႈၼႃႇ ပွတ်းႁွင်ႇမိူင်းထႆးၼႆႉၼႆႉၵေႃႈ တေမီးၽေးၵိုင်ႉၵၢင်ႉလူတ်ႉ ပဵၼ်ၵႂႃႇ 45 ပွၵ်ႈၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ တေမီးၵူၼ်းလႆႈႁပ်ႉတၢင်းမၢတ်ႇၸဵပ်း 37 ၵေႃႉၼႆၶႃႈၼႃႇ။ ၸိူဝ်းၼႆႉၵေႃႈ လႆႈဝႃႈတႄႉၵေႃႈ မၼ်းပႆႇဢွၵ်ႇမႃးထႅင်ႈၼႆၶႃႈၼေႃႈ။ ဢၼ်တေပဵၼ်ၼႂ်းဝၼ်းထီႉ 15 လႄႈ ဝၼ်းထီႉ 16 ၼႆႉ ၵိုတ်းထႅင်ႈ 2 ဝၼ်းထႅင်ႈၵွၼ်ႇၶႃႈၼႃႇ။ တေလႆႈပႂ်ႉထွမ်ႇတူၺ်းသိုဝ်ႇၶၢဝ်ႇ ဢၼ်ၶွတ်ႇယွတ်ႈမၼ်းမႃးၼႆၶႃႈၼေႃႈ။ ႁူဝ်ႁုပ်ႈမၼ်းမီးၸိူင်ႉႁိုဝ် ႁဝ်းၶႃႈၵွႆႈမႃးထွမ်ႇၵၼ်ထႅင်ႈၵမ်းၼိုင်ႈ။ ဢၼ်ၼႆႉတႄႉၵေႃႈ ႁူႉဝႃႈမၼ်းမီးဝႆႉ ပဵၼ်ၵႂႃႇမွၵ်ႈၼႆႉၼႆၶႃႈၼႃႇ။ ဢမ်ႇငၢႆႈငၢႆႈၼင်ႇၵဝ်ႇၶႃႈၼေႃႈ၊ ၸမ်ၸမ် 200 ၶႃႈၼႃႇ။ ဢသၢၵ်ႈၵူၼ်းၼႆႉၶႃႈၼေႃႈ။ ၼႆႉၵေႃႈ မၼ်းယူႇတီႈဝႃႈ ႁဝ်းၶႃႈတူၺ်းထိုင်လူလွမ် ပႂ်ႉပႃးတူဝ်ၸႂ်ၸဝ်ႈၵဝ်ႇၸိူင်ႉႁိုဝ်၊ ၸွင်ႇႁဝ်းယူႇမဝ်းၵိၼ်မၢင်ၼႄႇ၊ ၸွင်ႇႁဝ်းမဝ်းလဝ်ႈယဝ်ႉၶပ်းလူတ်ႉၼႄႇ ၸိူဝ်းၼႆႉၼႆၶႃႈၼႃႇ။ မၼ်းပဵၼ်ၽေး ဢၼ်ၸၢင်ႈပဵၼ်လႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ပဵၼ်ၽွင်းယၢမ်း ဢမ်ႇမီးသတိၸပ်းတူဝ်ၼႆၵေႃႈ ၸၢင်ႈလႆႈသုမ်းသၢႆၸႂ်ၵႂႃႇပႃးၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈ ၶၢဝ်ႇငၢဝ်းတႄႉၵေႃႈ ဢမ်ႇပေႃးမီးသင်ၶႃႈၼႃႇ ပီႈၼွင်ႉၼႃႇ။ ၵူၺ်းၵႃႈဝႃႈ ၸွမ်းၼင်ႇဢၼ်လႆႈမွင်းပႂ်ႉဝႆႉၼႆၵေႃႈ ၶႃႈလႆႈမႃးလူပၼ်ၼႆၶႃႈၼေႃႈ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ 1 ၵျၢပ်ႈ 160 ၶျႅၼ်ႇၼႆၶႃႈၼေႃႈ။ ၶၼ်ငိုၼ်းဢမေႇရိၵၢၼ်ႇ 1 တေႃႇလႃႇ လႆႈငိုၼ်းမၢၼ်ႈယူႇ 4,100 ပျႃး။ ငိုၼ်းၶႄႇ 1 ယွၼ်ႇ တေလႆႈယူႇမွၵ်ႈ 600 ၶၼ်။ ငိုၼ်းထႆး 1 ဝၢတ်ႇ လႆႈငိုၼ်းမၢၼ်ႈ 127 ပျႃးၼႆၶႃႈၼႃႇ။ ၼၼ်ႉၵေႃႈပဵၼ်ၶၼ်ငိုၼ်း တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ တေမီးပီႈၼွင်ႉၵမ်ႈၽွင်ႈလၢတ်ႈမႃးဝႃႈ ႁဵတ်းသင်လၢတ်ႈပႃးပၼ် ၶၼ်ၶမ်းၼႂ်းမိူင်းထႆးလႃႇ။ ၶၼ်ၶမ်းမိူင်းထႆးတႄႉၵေႃႈ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇယူႇဝႆႉၼႂ်းမိူင်းထႆးၼႆၸိုင် ဢိၼ်ႇထႃႇၼႅတ်ႉငၢႆႈလူမ်ၸႂ်ယူႇလႄႈ ၶႃႈၸင်ႇဢမ်ႇလၢတ်ႈပႃး ႁႃတူၺ်းလႆႈဝၼ်းလႂ်ဝၼ်းၼၼ်ႉ။ ၶဝ်ႈၵႂႃႇထၢမ်ၼႂ်းၵူးၵိူဝ်ႇၵေႃႈလႆႈၼႆၶႃႈၼေႃႈ။ ၶၼ်ၶမ်းဝၼ်းမိူဝ်ႈၼႆႉၼႆႉ မၼ်းတေဢွၵ်ႇမႃးပၼ်ၵမ်းလဵဝ်ၼႆၶႃႈၼႃႇ။ ပေႃးဝႃႈတူဝ်ၸဝ်ႈၵဝ်ႇမီးဝႆႉၼႂ်းမိူင်းထႆးတႄႉၵေႃႈ ဢိၼ်ႇထႃႇၼႅတ်ႉၼႆႉ မၼ်းဢမ်ႇၸႂ်ႈလွင်ႈယၢပ်ႇၽိုတ်ႇသင်၊ ၶႂ်ႈႁူႉသင်ၵေႃႈ ထၢမ်လႆႈၵမ်းလဵဝ်ၼႆၶႃႈ။ ဢၼ်ၶႃႈလၢတ်ႈၼႆႉၵေႃႈ ၶႃႈယိူင်းဢၢၼ်းတွၼ်ႈတႃႇပီႈၼွင်ႉၵူၼ်းမိူင်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၶဝ် ဢၼ်ပႂ်ႉထွမ်ႇ ယွၼ်ႉပိူဝ်ႈမီးလွင်ႈတၢင်းယၢပ်ႇၽိုတ်ႇ ဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ တႃႇတေၸႂ်ႉတိုဝ်းလႆႈၵေႃႈ ဢမ်ႇငၢႆႈငၢႆႈၼႆၶႃႈၼႃႇ။ မိူဝ်ႈလဵဝ်ၼႃႇ ၸႂ်ႉတိုဝ်းလႆႈၵေႃႈ လႅင်းမၼ်းဢမ်ႇလီ ပၼ်ႇဝုၼ်ႈ ပၼ်ႇဝုၼ်ႈ ၽိူဝ်ႇၽိူဝ်ႇတေလႆႈၸႂ်ႉ VPN ပေႃးၵႂႃႇသိုဝ်ႉ VPN မၢင်ဢၼ်ၵေႃႈ ၸႂ်ႉဢမ်ႇလႆႈၼႆၶႃႈၼေႃႈ။ မၼ်းမီးလွင်ႈတၢင်းယၢပ်ႇၽိုတ်ႇၼမ်လၢႆၼႃႇၶႃႈၼႃႇ တွၼ်ႈတႃႇပီႈၼွင်ႉႁဝ်းၶဝ် ၸႃႉယူႇသဝ်းၼႂ်းမိူင်းႁူမ်ႈတုမ်ၼႆႉ။ ယွၼ်ႉၼၼ်လႄႈ ၶႃႈလႆႈဝူၼ်ႉတႄႉဝူၼ်ႉဝႃႈ ပေႃးလႆႈမႃးထၢႆႇၶၢဝ်ႇၼိုင်ႈႁူဝ်မိူဝ်ႈလဵဝ်ၼႆႉ ၼင်ႇႁိုဝ်မၼ်းတေၵိုင်ႇငၢမ်ႇ တင်းဢၼ်ပီႈၼွင်ႉၶဝ် လႆႈႁိူဝ်ႉတူဝ်ႁိူဝ်ႉၸႂ် လူင်းတိုၼ်းလၢင်းၼႆၶႃႈၼေႃႈ။ မၢင်တီႈၵေႃႈ ဢမ်ႇမီးလႅင်းၽူင်းလႆႈၵႂႃႇႁႃ တေလႆႈဝႃႈ တီႈဢၼ်လႅင်းၽူင်းလီလီလႄႈ တေလႆႈၵႂႃႇယွၼ်းၸႂ်ႉတိုဝ်း ဢၼ်ပိူၼ်ႈမီး Starlink ၸႂ်ႉတိုဝ်း ၸိူဝ်းၼၼ်ႉၼႆၶႃႈၼႃႇ။ မီးလၢႆဢၼ်လၢႆမဵဝ်းၶႃႈၼေႃႈ လွင်ႈယၢပ်ႇၽိုတ်ႇ။ ယွၼ်ႉၼၼ်လႄႈ ၵူၺ်းၵႃႈဝႃႈ ပေႃးဝႃႈဢမ်ႇမႃးလူလႃးလႃးသမ်ႉ တေမီးပီႈၼွင်ႉပႂ်ႉၼၼ်ႉၶႃႈၼႃႇ။ ႁဝ်းၶႃႈတႄႉ ပႂ်ႉမွင်းယူႇၵူႈၶၢဝ်းယၢမ်းၶႃႈ ၼႆၼၼ်ႉၼႃႇၼေႃႈ။ မီးထႅင်ႈၶၢဝ်ႇ RFA ၶႃႈ တီႈဝဵင်းတႃႈဝၢႆၼႆႉၶႃႈၼႃႇ ထဝႄႇၶႃႈၼေႃႈ တီႈဝဵင်းတႃႈဝၢႆၶႃႈ တိူင်းတၼင်းသရီႇၼႆႉၶႃႈၼႃႇ တိူင်းတၼၢဝ်းသီၼႆႉၵေႃႈဝႃႈၼေႃႈ မၢၵ်ႇတႅၵ်ႇၵႂႃႇၼႂ်းဝၼ်းပွႆးသွၼ်းၼမ်ႉၼႆႉၶႃႈၼႃႇ ဝၼ်းဢၼ်ႁပ်ႉသၢင်းၵႅၼ်ႇၼၼ်ႉၶႃႈၼေႃႈ ၼႂ်းဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ပူၼ်ႉမႃး ယၢမ်းၵၢင်ၼႂ်ၼႆႉၶႃႈ ၽွင်းယၢမ်းပိူၼ်ႈတေႁဵတ်းပၢင်ပွႆးပိုတ်ႇၽုၺ်ႇ ပွႆးသွၼ်းၼမ်ႉ တီႈဝဵင်းတႃႈဝၢႆၼၼ်ႉၼႆႉၶႃႈ ပဵၼ်မၢၵ်ႇၸိူဝ်ႉသႅၼ်းတရူင်းၼႆႉၶႃႈၼႃႇ လူႉတႅၵ်ႇၽူင်ႉတႅၵ်ႇၵႂႃႇလႄႈ ႁဵတ်းႁႂ်ႈမီးၵူၼ်းမိူင်းဢမ်ႇႁတ်းၵႂႃႇၶဝ်ႈပွႆးသွၼ်းၼမ်ႉထႅင်ႈယဝ်ႉၼႆၶႃႈၼေႃႈ။ ဝၢႆးႁႄႉဝၼ်းၼၼ်ႉၵေႃႈ ယွၼ်ႉပိူဝ်ႈမၼ်းတႅၵ်ႇၵႂႃႇ ၵၢင်ၼႂ်ၼိုင်ႈလုၵ်ႈ ၵၢင်ၶမ်ႈၵေႃႈၼိုင်ႈလုၵ်ႈၼႆၶႃႈၼႃႇ။ ၼႂ်းဝၼ်းလဵဝ်ၵူၺ်း ၼႂ်းဝၼ်းထီႉ 13 လိူၼ်ထူၼ်ႈ 4 ဝၼ်းလဵဝ်ၵူၺ်း တႅၵ်ႇၵႂႃႇတၢင်းၵၢင်ၼႂ်လႄႈၵၢင်ၶမ်ႈ ၶၢဝ်းတၢင်းသွင်ပွၵ်ႈၼႆလႄႈ ၵူၼ်းမိူင်းၵေႃႈဢွၼ်ၵၼ်ၵူဝ်ၼၼ်ႉၶႃႈၼႃႇ။ ၵမ်ႈၼမ်တႄႉၵေႃႈ သင်ၸိူဝ်ႉဝႃႈပဵၼ်သၢင်ႇၶမ်းၼႆၶႃႈၼေႃႈ၊ သၢင်ႇၶမ်းၵေႃႈပဵၼ်ၶေႃႈၵႂၢမ်းတႆးႁဝ်းၶႃႈၼႃႇ။ မၢၼ်ႈတပ်ႉ ဢၼ်မၢၼ်ႈႁွင်ႉဝႃႈ မၢၼ်ႈတပ်ႉၼၼ်ႉၶႃႈၼေႃႈ၊ သၢင်ႇၶမ်း ဢၼ်ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် မီးၶေႃႈသင်ႇႁႂ်ႈၵေႃႇသၢင်ႈၶိုၼ်ႈမႃးၸိူဝ်းၼႆႉၵေႃႈ ၵူၼ်းမိူင်းတေဢမ်ႇပေႃးႁတ်းၵႂႃႇယူႇၸမ် သမ်ႉလႆႈၵူဝ်ၽၢႆႇၸုမ်းလုၵ်ႉၽိုၼ်ႉၶဝ် မႃးႁၢင်ႈမၢၵ်ႇ မိူၼ်ၸိူင်ႉၼင်ႇ မၢၵ်ႇတရူၼ်းၸိူဝ်းၼႆႉ တႅၵ်ႇၵႂႃႇၼႆလႄႈ လႆႈၽၢင်ႉလွင်ႈၽူမ်ႇလူမ်ႈတူဝ်ၸဝ်ႈၵဝ်ႇ။ ယွၼ်ႉၼၼ်လႄႈ ၼႂ်းမိူင်းတႃႈဝၢႆးၼႃႇၼေႃႈ တိူင်းတၼၢဝ်းသီၼႆႉ ပွႆးသွၼ်းၼမ်ႉ ဢမ်ႇပေႃးၵိုၼ်းဢိုၵ်းဢိုၵ်းၵႃႈႁိုဝ်ၼႆၶႃႈၼေႃႈ။ ႁူဝ်မၢၵ်ႇတႅၵ်ႇၵေႃႈၽၢႆႇၼိုင်ႈ ပေႃးဢွၵ်ႇၵႂႃႇ ဢမ်ႇသင်ႇထုၵ်ႇၵူဝ်ၺႃး ၶွမ်ႇသျိၼ်ႇသိုၵ်းမၢၼ်ႈၶဝ် မႃးတီႉယွပ်းၵႂႃႇႁဵတ်းသိုၵ်းၵေႃႈပိူင်ၼိုင်ႈၼႆၶႃႈၼႃႇ။ ႁဝ်းၶႃႈယူႇမိူင်းႁူမ်ႈတုမ်မျၢၼ်ႇမႃႇၵေႃႈ လႆႈငိၼ်းၸႂ်ၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ႁူမ်ႈဝႃႈ ၽွင်းပွႆးသွၼ်းၼမ်ႉၼႆႉ ႁၼ်ယူႇ ပိူၼ်ႈၸတ်းႁဵတ်းပွႆး လၢႆတီႈလၢႆတၢင်း ၵူႈၸႄႈဝဵင်း ၵိုၼ်းဢိုၵ်းဢိုၵ်း ၵူၺ်းၵႃႈၵေႃႈ တေမီးၸႄႈဝဵင်း မၢင်ၸႄႈဝဵင်း ၵမ်ႈၽွင်ႈၼႆၶႃႈၼႃႇ ၺႃးပွႆႇမၢၵ်ႇၼႆၶႃႈၼေႃႈ။ ၽွင်းပွႆးသွၼ်းၼမ်ႉၼႆႉ ပေႃးတေမႃးတူၺ်း တိူင်းၸႄႈၵႅင်းၼႆႉၵေႃႈ ဢမ်ႇလႆႈလိုဝ်ႈ ဢမ်ႇလႆႈယွၼ်ႇၼႆၶႃႈၼႃႇ ၺႃးပွႆႇမၢၵ်ႇသႂ်ႇၵူႈဝၼ်းၼႆၶႃႈ။ မိူၼ်ၸိူင်ႉၼႂ်းဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ပူၼ်ႉမႃးၼႆႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈၵႃႈ လႆႈဢဝ်ႁိူဝ်းမိၼ် မိူဝ်းပွႆႇမၢၵ်ႇသႂ်ႇ တီႈဝၢၼ်ႈသဵၵ်ႈၶုၼ် ဝဵင်းသူၺ်ႇပူႇ တိူင်းၸႄႈၵႅင်းၼႆၶႃႈၼႃႇ ႁဵတ်းႁႂ်ႈမီးၸဝ်ႈသင်ႇၶႃႇသွင်ပႃး လူႉတၢႆၼႆၶႃႈ။ ယဝ်ႉၵေႃႈ တေမီးၸဝ်ႈသၢင်ႇပႅတ်ႇပႃးၼႆၶႃႈ လႆႈႁပ်ႉတၢင်းမၢတ်ႇၸဵပ်းၵႂႃႇၼႆၶႃႈၼႃႇ။ ၼႃႈတီႈၸိူဝ်းၶဝ်မိူဝ်းပွႆႇမၢၵ်ႇသႂ်ႇၼႆႉ မိူၼ်ၸိူင်ႉၼင်ႇ ဝၢၼ်ႈသဵၵ်ႈၶုၼ် ဝၢၼ်ႈထၢၼ်းၸိၼ်ႇ ဝၢၼ်ႈပုင်ႇၼႃးၸုၼ်း ၸိူဝ်းၼႆႉ ဢမ်ႇမီးပၢင်တိုၵ်းသင်ၼႆၶႃႈၼႃႇ။ ၽွင်းၶၢဝ်းသွၼ်းၼမ်ႉၼႆႉၵေႃႈ မၼ်းတေမီးၸုမ်း တေလႆႈဝႃႈ ၽူႈၵိူဝ်းယမ်ၸဝ်ႈပုတ်ႉထႁဝ်းၶႃႈၼေႃႈ၊ မၢင်ၸိူဝ်းၵေႃႈ မီးၵၢင်ၸႂ်ၶႂ်ႈၼုင်ႈ ဝႂ်ၽႃႈလိူင်သၢင်ႇၵၢၼ်း ဢွၼ်ၵၼ်မိူဝ်းႁဵတ်းတူင်ႇလၽႃႉၼႆၶႃႈၼႃႇ။ ဢွၼ်ၵၼ်ၶဝ်ႈမိူဝ်းႁဵတ်းၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ ၺႃးၵႂႃႇသွင်ၸဝ်ႈၼႆၶႃႈၼႃႇ။ လုၵ်ႉတီႈၵူၼ်းႁိူၼ်းႁေၵေႃႈ မိူဝ်းၼုင်ႈတူင်ႇလၽႃႉ ၽွင်းပဵၼ်ၸဝ်ႈသင်ႇၶႃႇသေ ၺႃးမၢၵ်ႇ လႆႈလူႉလွၼ်ႇၵႂႃႇသွင်ပႃး သွင်တူၼ်ၼႆၶႃႈၼႃႇ။ ၼႂ်းၼႃႈတီႈဝဵင်းၸႄႈၵႅင်းၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ ၵူၼ်းဢၼ်လူႉတၢႆၵႂႃႇလႄႈ ၵူၼ်းဢၼ်လႆႈႁပ်ႉတၢင်းမၢတ်ႇၸဵပ်းၸိူဝ်းၼႆႉၼႆၶႃႈ ဢႃႇယုတေမီးၼႂ်းၵႄႈ 20 ပီ တေႃႇထိုင် 50 ပီၼႆၶႃႈၼႃႇ။ မၼ်းၼႆႉ မၼ်းၵေႃႈပဵၼ်ၾိင်ႈငႄႈလႄႈၾိင်ႈထုင်းဢၼ်ၼိုင်ႈၼႆၶႃႈၼေႃႈ။ တေမီးၽွင်းပွႆးသွၼ်းၼမ်ႉၼႆႉ ဢမ်ႇဝႃႈၸႄႈဝဵင်းလႂ်ၵေႃႈယဝ်ႉ မိူင်းမၢၼ်ႈၵေႃႈလီ မိူင်းတႆးၵေႃႈလီၼႆၶႃႈ တေၵႆႉမီးၽူႈၵိူဝ်းလီ ၼႂ်းၸဝ်ႈပုတ်ႉထၶဝ် ၶႂ်ႈၼုင်ႈၽႃႈလိူင်သၢင်ႇၵၢၼ်းၼႆသေ ဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇ ၽွင်းပွႆးသွၼ်းၼမ်ႉၼႆႉၶႃႈၼႃႇ ဢမ်ႇထၢမ်ဢမ်ႇထိူမ် ၼႆႉၵေႃႈလႆႈဝႃႈ ၶၢဝ်ႇလီမွင်ၸႂ်ႁူဝ်ၼိုင်ႈၼႆၶႃႈၼေႃႈ။ ၵႂႃႇတီႈၵတ်းတီႈယဵၼ် သမ်ႉၵႂႃႇၺႃးၽေးမၢၵ်ႇၼႆၶႃႈၼႃႇ ၼႆႉၵေႃႈပဵၼ်ႁူဝ်ၼိုင်ႈၼႆၶႃႈ။ ယဝ်ႉၵေႃႈ မႃးထွမ်ႇတူၺ်းၶၢဝ်ႇမိူင်းတႆးႁဝ်းၽွင်ႈၶႃႈၼႃႇ။ ၶၢဝ်ႇၶမ်းသငၢဝ်း တႅမ်ႈဝႆႉမိူဝ်ႈဝႃး ၼႂ်းဝၼ်းသၢင်းၸၢင်ႇတူၵ်းၼႆၶႃႈၼႃႇ ဝၼ်းထီႉ 14 ၼႆႉၼႆၶႃႈ တီႈၸႄႈဝဵင်းၵဵင်းတုင်လႄႈ ၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း မီးၽေးၵိုင်ႉၵၢင်ႉ လူတ်ႉၵႃးၽႃႇၵၼ် လူတ်ႉၶိူင်ႈၽႃႇၵၼ်ၵႂႃႇ ႁႃႈပွၵ်ႈႁႃႈတီႈၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ယၢမ်းႁူဝ်ၶမ်ႈ 5 မူင်းၼႆၶႃႈ လူတ်ႉၶိူင်ႈၽႃႇၵၼ်တီႈႁိမ်းလွႆမူၺ် ဝၢၼ်ႈတုင် ၸႄႈဝဵင်းၵဵင်းတုင်ၼႆၶႃႈၼေႃႈ။ လူတ်ႉၶိူင်ႈၼႆႉ ၵႂႃႇၽႃႇသႂ်ႇ ထၢင်ႇတႄႉၵေႃႈ တေမဝ်းလဝ်ႈမိူၼ်ၵၼ်ၶႃႈၼႃႇ။ ၽႃႇသႂ်ႇ တေလႆႈဝႃႈ သဝ်ႁိၼ်ႁိမ်းၶၢင်ႈတၢင်းၼႆၶႃႈၼေႃႈ။ ထိုင်တီႈပေႃးလႆႈလူမ်ႉႁေ လိုမ်းတူဝ်ၶႃႈ လႆႈႁၼ်ၸိူင်ႉၼၼ်သေၵေႃႈ ၸုမ်းၸွႆႈထႅမ်လႄႈ မိူဝ်းၶဝ်ႈၸွႆႈထႅမ် ဢဝ်သူင်ႇတူဝ်ႁူင်းယႃၼႆၶႃႈ။ ၶၢဝ်းယၢမ်း 5 မူင်းႁူဝ်ၶမ်ႈမိူၼ်ၵၼ် တီႈဝဵင်းၵဵင်းတုင် တီႈဝၢၼ်ႈၼမ်ႉဝေႃႇဢွႆႈၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈ လႆႈမိူဝ်းၶဝ်ႈၸွႆႈထႅမ်ထႅင်ႈၼႆၶႃႈ။ တီႈဝဵင်းတႃႈၶီႈလဵၵ်း ၼႂ်းဝၼ်းသၢင်းၸၢင်ႇတူၵ်းၵေႃႈ မီးသၢမ်ပွၵ်ႈၼႆၶႃႈၼႃႇ။ ၼႆႉၵေႃႈလႆႈတေႃႉသူင်ႇတူဝ် ၽူႈႁပ်ႉတၢင်းမၢတ်ႇၸဵပ်းသၢမ်ၵေႃႉ လႆႈသူင်ႇမိူဝ်းၵႂႃႇတီႈႁူင်းယႃတႃႈၶီႈလဵၵ်းၼႆၶႃႈ။ ပဵၼ်ၽေးၵိုင်ႉၵၢင်ႉ ဢၼ်ပဵၼ်လူတ်ႉၶိူင်ႈလၢႆလၢႆ ၵမ်ႇလီလႄႈ ဢမ်ႇလႆႈလူႉသုမ်းသၢႆၸႂ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ တေမီးၽူႈၸွႆႈထႅမ် ၸုမ်းၸွႆႈထႅမ်ၶဝ် ၶဝ်ႈမိူဝ်းႁၼ်ႁေ ၸွႆႈထႅမ်တၼ်း ၶိုတ်းတၼ်း လႄႈၵေႃႈ ဢဝ်တူဝ်မိူဝ်းယူတ်းယႃတီႈႁူင်းယႃ လွတ်ႈၽေးၵၼ်ယူႇ ၵူႈတီႈၵူႈတၢင်းၵူႈၵေႃႉၼႆၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းၾၢင်ႉပၼ်ထႅင်ႈႁူဝ်ၼိုင်ႈၼႆၶႃႈ။ ၶၢဝ်ႇတွၼ်ႈၼႂ်းဝၼ်းမိူဝ်ႈၼႆႉၵေႃႈ မၼ်းၵေႃႈတေမီးမွၵ်ႈၼႆႉၶႃႈၼႃႇ။ ဢၼ် ၶိုတ်းတၼ်းလႄႈ ဢၼ်လၢၵ်ႇလၢႆးတႄႉၵေႃႈ ႁဝ်းၶႃႈပႆႇလႆႈႁၼ်သင်။ ၵူၺ်းၵႃႈ မိူဝ်ႈၵႆႈတႄႉၵေႃႈ လႆႈႁၼ်ၶၢဝ်ႇၼွၵ်ႈမိူင်းႁူဝ်ၼိုင်ႈ ဢမေႇရိၵၢၼ်ႇသူင်ႇမႃးထႅင်ႈ ဢဵၼ်ႁႅင်းသိုၵ်းႁၢၼ် 10,000 ၵေႃႉ တႃႇတေမႃးပႂ်ႉတူၺ်း ပၢင်ဢုပ်ႇဢူဝ်းလႄႈ ငူပ်ႉငီႉၼႂ်းၵႄႈဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆၶႃႈ။ သင်ၸိူဝ်ႉဝႃႈ ပၢင်ဢုပ်ႇဢူဝ်းၼႆႉ ဢမ်ႇၶႅမ်ႉလႅပ်ႈၼႆၵေႃႈ ၽၢႆႇဢမေႇရိၵၢၼ်ႇၼႆႉ ႁၢင်ႈႁႅၼ်းဝႆႉတူဝ်ႈတၼ်း တႃႇတေၶဝ်ႈတိုၵ်းလႄႈ ၶဝ်ႈယိုတ်းမိူင်းဢီႇရၢၼ်ႇၼႆၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။